မၢၵ်ႇလူတ်ႉတႅၵ်ႇၶႃႈ။ လႆႈမႃး။ မိူဝ်းမိူင်းၼွင်မႃး မႃးမၢၵ်ႇလူတ်ႉ ပွင်ႇတႅၵ်ႇ။ ယၢင်ႇလႅင်းပွင်ႇ။ ဝူဝ်းၼႆႉၼႆႉ ဝေႇၵႃႇ။ ဝေႇၵႃႇ လႅင်းပွင်ႇဝႃႈ။ ဝေႇၵႃႇ လူင်း ၵႂၢမ်းဝေႇပၼ်ႁႃႉ ႁႃႉလႄႈ ဝေႇၵႃႇ မႃးမၢၵ်ႇလူတ်ႉႁႃႉ ပွင်ႇပႅတ်ႈဢႃႈ။ လူင်းတၢင်းဢၢႆႈ တမ်ယၢမ်းမႃးႁိၼ်ၼေႃႈ။ ၸၵ်းတီႈၸၵ်းဝႃႈဝႃႈ။ ႁႃႉ ၵႅင်ႈ ဢဝ်လူတ်ႉတႄႉၼေႃႈ မၼ်းမီးႁိုဝ်။ သဵင်ပဵတ်ႇ တိူင်ႇၵႃႇလီႇလႄႈ ယွင်ပဵၼ်ၼေႃႈ။ ဢဝ်လၵ်းၵႃႇလီႇပႅတ်ႈပိူၼ်ႈ မႃးမၢၵ်ႇလူတ်ႉပွင်ႇပႅတ်ႈ။ ล้างไม่ดีซะเลย ยังไม่ทันได้ไป လီၼႃႇ လီၼေႃႈ ဢမ်ႇတၼ်းလႆႈပႆၵႆဢႃႈ ပၢၼ်ၼႆႉ။ ၸဝ်ႈ ၵိုတ်းၵႃႈဢမ်ႇတၼ်းၵႃႇလီႇၵႆဢႃႈ။ သူၺ်ႇသမ်ႉသူၺ်ႇသွၼ်ႉ။ မႃးမီးၵၢင်လွႆၼႆႉ မႃးမီးၸွမ်းတၢင်း ၵၢင်ပူၵၢင်ပႃ ႁႂ်ႈၵၢင်မူၵၢင်မႃ။ ဢီးလူတီႈပိူၼ်ႈ ဢီးၼၢင်းဢွၼ်ႇ။ ႁႃႉ။ ၵႃႈ မႃးၸွမ်းတၢင်း ဢမ်ႇၶႂ်ႈၵိုတ်းတူၺ်းဢိတ်းၼေႃႈ။ ပေႃးဢမ်ႇၵိုတ်းထၢမ် ၶႂ်ႈၵိုတ်းလူဝ်ႇလူဝ်ႇ ႁႂ်ႈဢမ်ႇၶႂ်ႈၵိုတ်းလူဝ်ႇလူဝ်ႇ။ မီးၼမ်ႉသႂ်တႄႉ ပဵၼ်ႁၢင်ႈဢႃႈ ပီႈၼၢင်း ဢီးၼွင်ႉၼႆႉၵေႃႈ ဢမ်ႇထၢမ်ဢိတ်းၵေႃႈ။ ၵႃးလႆႈၽၢၼ်ႇၵႂႃႇၽၢၼ်ႇမႃးၼမ်ၼႃႇၼေႃႈ လူတ်ႉၼႆႉ ဢမ်ႇၵႃး ဢမ်ႇတႅမ်ႇ 10 လမ်းၼေႃႈ ၵေႃႈမႃးၼႆႉၼေႃႈ။ ၵေႃႈၼမ်ၽႂ်ၵေႃႈ ဢမ်ႇထၢမ်ဢိတ်းၵေႃႈ မိူၼ်တူၺ်းၵႂႃႇ မိူၼ်တူၺ်းၵႂႃႇပႅတ်ႈလဵဝ်။ ၸွင်ႇပႃႈလပ်း။ လပ်းယဝ်ႉၼႆႉ။ လပ်း ၼႆႉမႃးပူႇတဵမ်လမ်းၼႆႉ။ ႁႃႉ။ ပဵၼ်ႁၢင်ႈဢၢႆႈၼွင်ႉဢၢႆႈၼၢင်း ယဝ်ႉၵေႃႈ ထၢမ်ဢိတ်းၵေႃႈ။